မၢၵ်ႇၽိတ်ႉၼႆႉ ဢမ်ႇလူဝ်ႇလုၵ်ႈယႂ်ႇၵေႃႈ ပေႃးမဵဝ်းၽိတ်ႉၵေႃႈ မၼ်းၽိတ်ႉၼႃႇ။ ၵူၼ်းႁဝ်းၼႆႉ လူဝ်ႇဢထဝ်ႈဝၢၼ်ႈလူင်၊ ပေႃးမၼ်းမဵဝ်းလၵ်းမဵဝ်းလႅၼ်ၼႆ မၼ်းဢမ်ႇဢွၵ်ႇမႃးၼႆၼေႃႈ။ မၢၵ်ႇၽိတ်ႉၼႆႉ ၵႃႈမၼ်းၶႂ်ႈလုၵ်ႈယႂ်ႇ၊ ပေႃးမၼ်းၽိတ်ႉၼႆႉ မဵဝ်းသိုဝ်ႈတႄႇသၽေႃးသင်။ ၵူၼ်းႁဝ်းၼႆႉ ၵႃႈမၼ်းၶႂ်ႈထဝ်ႈ၊ ပေႃးမၼ်းႁႃတၢင်းႁူႉတၢင်းႁၼ်တၢင်းမေႃ မဵဝ်းသိုဝ်ႈတႄႇသၽေႃးသင်။ ၵူၼ်းထဝ်ႈၵဝ်းထၢႆႇ မိူၼ်ၵၼ်ၼႆၼႃႇ။ ပေႃးပိၼ်ႇၵႂႃႇပဵၼ်ၵူၼ်းထဝ်ႈ၊ ပေႃးပိၼ်ႇမႃး ၵဝ်းထၢႆႇ ၵႂႃႇၼၼ်ႉမၼ်းၼႆၼႃႇ ၼေႃႈ။ ၵႂႃႇယဝ်ႉ မိူဝ်ႈၸဝ်ႉၵူၼ်းထဝ်ႈၼႆႉ ၵဝ်းထူၼ်ႈၼႆၼႃႇ၊ ၵဝ်းထူၼ်ႈၼၼ်ႉၼႃႇ ၵဝ်းထၢႆႇၵၼ်ၼႃႇ ၸင်ႇ ႁၢင်ႈလီသေဢိတ်းၼႆ။ တႄႇဝႃႈ မၢၵ်ႇၽိတ်ႉၼႆႉ ပေႃးမၼ်းမဵဝ်းၽိတ်ႉ မၢၵ်ႇၽိတ်ႉၵလႃးဢွၼ်ႇ လဵၵ်ႉလဵၵ်ႉၵွၼ်ႇ လႆႈၵေႃႈၽိတ်ႉယူႇၼႆ။ ၶမ်ႈၼႆႉ ပဵၼ်လုၵ်ႈၶႂ်ႈလၢၼ်ၶဝ် မၼ်းၼင်ႈၵေႃႈ ၶဝ်ၵေႃႈပႆၵွၼ်ႇတြႃးယူႇ ဢႃႇယု သၢမ်ပီ မီးမွၵ်ႈ 11 12 ဝႃႈ ၸႃႉၼႃႇ ပဵၼ်လုၵ်ႈၶႂ်ႈလၢၼ်ၶဝ်ၵေႃႈ လီယုၵ်ႉယွင်ႈၶွင်ယွင်ႈ တႃႇတေလႅပ်ႈတေလႅမ် တေႁူႉတေမေႃ တင်းသဵင်ႈတင်းလူင်ၼႆႉၸိုင် ယူႇတီႈၼမ်ႉၵတ်ႉၸဝ်ႈၵဝ်ႇ လႅပ်ႈလႅမ်ၸၢမ်းၵႃႈႁူႉႁၼ်ထိုင် မႃးတင်းသဵင်ႈတင်းလူင် လေႃးၵီႇလေႃးၵုတ်ႉတရႃႇၼႆႉ မီးၼေႃႈ မီး ႁဵတ်းႁိုဝ်ၵေႃႈမီး။ ၼိုင်ႈၼႆႉတေသွၼ် သွင်ၼႆႉသွၼ် သၢမ်တေထၢမ်။ ပေႃးမီးဢင်ႇၵႃႇလၵ်ႉၶၼႃႇသၢမ်ပိူင်ၼႆယဝ်ႉၼႆ ၵူၼ်းၵေႃႉၼၼ်ႉ တေပဵၼ်ၵူၼ်းလႅပ်ႈၵူၼ်းလႅမ်ယဝ်ႉၼႆ။ ပေႃးဝႃႈ ဢင်ႇၵႃႇလၵ်ႉၶၼႃႇသၢမ်ပိူင်ၼႆႉ ဢမ်ႇမီးၼႆ ပဵၼ်ၵူၼ်းထဝ်ႈၵဝ်ႇၵူၼ်းၵေႃႈဢီႈၼႆ ၵူၼ်းၼၼ်ႉၼႃႇ။ ၵဝ်ၸွမ်းၵႄႈလုၵ်ႈၵႄႈလၢၼ် ၸွမ်းမၢၼ်ႈၸွမ်းသူၼ်ၼႆႉ ယုင်ႈယၢင်ႈပိူၼ်ႈဝႆႉၼႃႇ။ တြႃးၶႃႈ ဢၼ်ႁေႃးၶႃႈမႄႈၼႆႉ တြႃးသၢင်ၼႆႉ ပေႃးၵႂႃႇထွမ်ႇတြႃးထမ်းၵေႃႈ မိူၼ်ဝႃႈ ႁေႃးတြႃးသၢင်မိူဝ်ႈၼႆႉ ႁေႃးထမ်းၸဝ်ႈ ၵူၼ်းႁႃႈၵေႃႉ ဢမ်ႇၶဝ်ႈမၵ်ႉၶဝ်ႈၽူဝ်ႇၼိပ်ႉပၢၼ်ႇၼႆႉၼႃႇ တီႈပဵၼ်ၽႂ်လၢႆလၢႆၼႆႉ ပႆထွမ်ႇတူၺ်းၼႃႇ။ ယွၼ်းၼိပ်ႉပၢၼ်ႇၼႆႉၵေႃႈ ဢမ်ႇႁွတ်ႈၼိပ်ႉပၢၼ်ႇၼႃႇ။ တႄႇၸၢင်ႈႁူႉၸၢင်ႈသုတ်းၵူၼ်းၵေႃႈယဝ်ႉ ပွင်ႇဝႃႈၼႆ။ ၵမ်းၼႆႉ ၸိူဝ်းပႆႇႁေႃးထမ်းၸဝ်ႈၼၼ်ႉ တေလၢတ်ႈၼႄသင်ၼႆ ၵူၼ်းႁဝ်းၼႆႉ ပဵၼ်ၼႆႁိုဝ်ဝႆႉၼႆ ၵူၼ်းဢၼ်မီးယူႇၼႂ်းမိူင်းၵူၼ်းလေႃးၵႃႉ ၵူၼ်းတင်းမူတ်းတင်းၽိတ်းၼႆႉ မိူၼ်ၼင်ႇႁိုဝ်ၼႆ မီးၵူၼ်းသီႇၵေႃႉၼႃႇ။ ၵူၼ်းသီႇၵေႃႉၼႆႉ မိူၼ်ၼင်ႇႁိုဝ်ၼႆ မႃးၵိူတ်ႇထူပ်း ထူပ်းၺႃးၼႂ်းသႃႇသၼႃႇ ပၢၼ်ၶတ်းပုတ်ႉထၸဝ်ႈႁဝ်းၼႆႉ မိူဝ်ႈဢႃႇယုပုတ်ႉထၸဝ်ႈႁဝ်း မီးယူႇၼႂ်းသင် ယၢမ်းဢႃႇယုပုတ်ႉထၸဝ်ႈ ဢမ်ႇမီးယူႇၼႂ်းသင်ၼႆႉ ပုၵ်ႉၵူဝ်ႇၶဝ် ဢၼ်မေႃႁူႉမေႃႁၼ်ၼႆႉ ၸၢင်ႈၵႂႃႇမႃးၽူဝ်ႇၼိပ်ႉပၢၼ်ႇ မႃးႁေႃးမႃးလၢတ်ႈၼႄပၼ်ၼႆႉ ဢၼ်ပႂ်ႉထွမ်ႇပႂ်ႉယိၼ်းၼႆႉ မီးၵူၼ်းသီႇၵေႃႉၼႃႇ။ ၵူၼ်းသီႇၵေႃႉၼႃႇ ပဵၼ်ႁိုဝ်ဝႆႉၼႆ ၼိုင်ႈ ၵူၼ်းၵေႃႉၼိုင်ႈ မိူၼ်မူတ်ႈတႅၵ်ႇ မူတ်ႈတႅၵ်ႇလူင်ၼႆႉၼႃႇ ဢူႈတႅၵ်ႇလူင်ၵၼ်ၼႆႉ ပေႃးၽူၼ်တူၵ်းမႃး ဢဝ်ပၢၵ်ႇမၼ်းငူပ်ႉလူင်းၼၼ်ႉၵႂႃႇ ၽူၼ်တူၵ်းမႃး ပၢၵ်ႇငူပ်ႉလူင်းၵၼ်ၵႂႃႇ ၼၼ်ႉၵူၼ်းလူင်ၼိုင်ႈၼႆႉ။ သွင်ၼႆႉ မူတ်ႈတႅၵ်ႇၵၼ်ၼႆႉ တႅၵ်ႇလူင်ၼႆႉ ပေႃးၽူၼ်တူၵ်းမႃး ႁႂ်ႈမႃးတုၵ်းၽူၼ် ၼမ်ႉၽူၼ်ယူႇ သွင်လူင်ၼႃႇ။ သၢမ်ၼႆႉ မေႃႈလီၵၼ်ၼႆႉၼႃႇ မေႃႈလီၽူၼ်တူၵ်းမႃး ဢူႈၼႆႉ သမ်ႉမႃးပၢၵ်ႇမၼ်းငူပ်ႉလူင်းၼမ်ႉၸႂ်ဢၼ်ၵဝ်ႇ ၼႆႉၵေႃႈ ၼမ်ႉၽူၼ်ၶဝ်ႈၼႂ်းမၼ်းသေဢိတ်းၼေႃႈ။ သီႇၼႆႉ မေႃႈလီၼႆႉၼႃႇ ပေႃးၽူၼ်တူၵ်းမႃးၼႆႉ ၵမ်းၼႆႉ ၼႆႉၼႃႇ ပၢၵ်ႇမၼ်းတုင်းၼမ်ႉၽူၼ် ၵမ်းၼႆႉ ၼႆႉၵွႆးၼႃႇ ဢမ်ႇၽိုင်ဢမ်ႇၼၢၼ်းမႃးၼႆႉ မေႃႈၵႅမ်ႈၼမ်ႉၼႆႉ ပဵၼ်တီႈ ၵူၼ်းႁဝ်းၼႆႉ တင်းသဵင်ႈတင်းလူင် ဢၼ်မီးယူႇၼၼ်ႉ ဝၢၼ်ႈၶၢင်ၵႂႃႇၼႆႉၵေႃႈ မီးၵူၼ်းသီႇၵေႃႉၼႆႉဝႆႉၼႃႇ ၼွၵ်ႈၵႃႈသီႇၵေႃႉၼႆႉ မီးၽႂ် ၼေႃႈ မီးၵေႃႉၼႆႉ ၶိုၼ်းလဵဝ်ၼႆႉၼႃႇ။ ဢၼ်ၼိုင်ႈၼႆႉ မိူၼ်ၼင်ႇမေႃႈတႅၵ်ႇ မေႃႈတႅၵ်ႇ မိူဝ်ႈၽူၼ်တူၵ်းမႃးၼႆႉ သမ်ႉဢဝ်ပၢၵ်ႇမၼ်း ရူပ်ႉလူင်းတင်းပႂ်ႉၼႆႉၼႃႇ ၼေႃႈ။ ယၢမ်းၶၢဝ်းမႃး ၵိူတ်ႇထူပ်း ထူပ်းၺႃးသႃႇသၼႃႇၼႆႉ သႃႇသၼၵႃႇလေႃး ဢယံ ၽတ်ႉတတႃႇ မိၼ်းၸဝ်ႈၵဝ်ႇဝႃႈၼၼ်ၼႃႇ။ မႃးထူပ်း ထူပ်းၺႃး ယၢမ်းၶၢဝ်း သႃႇသၼႃႇ ၽြႃးပဵၼ်ၸဝ်ႈ ႁိူဝ်ႈႁိူင်းၸႂ်ယဝ်ႉ သတ်ႉထမ်ႇမသဝၼႃႇၼႃႇ သတ်ႉထမ်ႇမထမ်း ဢၼ်ၸီႉၸမ်ႈမွၵ်ႇလၢတ်ႈၼႄ တၢင်းၵၢင်ႇမွၵ်ႈၽူဝ်ႇၼိပ်ႉပၢၼ်ႇၸတ်းယဵၼ်ၼၼ်ႉ မီးယူႇထၢင်ႇထၢင်ႇၸႃႉၸႃႉ မႃးထူပ်း ထူပ်းၺႃးသေယဝ်ႉၼႆႉ ဢမ်ႇထွမ်ႇၼႃႇ ဢမ်ႇထွမ်ႇဢမ်ႇဢဝ်ၼႆႉ ဢမ်ႇယိၼ်းၼႆႉ ၵူၼ်းၵေႃႉၼၼ်ႉ မိူၼ်ၼင်ႇမေႃႈတႅၵ်ႇၼႃႇ၊ မေႃႈတႅၵ်ႇၵေႃႈ မၼ်းပဵၼ်ႁိုဝ် မေႃႈတႅၵ်ႇၼႃႇ၊ ပိူၼ်ႈလၢတ်ႈၸိူင်ႉႁိုဝ်ၵေႃႈ ဢမ်ႇၶဝ်ႈႁူၶဝ်ႈၸႂ်၊ ဢၼ်ၼၼ်ႉၵေႃႈ မေႃႈတႅၵ်ႇၼႃႇ။ ဢမ်ႇမီးဢၼ်ၸဵပ်းသိမ်းတွင်းသႂ်ႇၸႂ် သေၶူဝ်းၸဝ်ႈၵဝ်ႇဝႆႉၼႆႉ လွင်ႈလီလွင်ႈမျၢတ်ႈ တႃႇတေပဵၼ်တၢင်းလီ ပုၼ်ႈၽွၼ်းတူဝ်ၸဝ်ႈၵဝ်ႇၼႆႉ ဢမ်ႇမေႃဢဝ်ၸဵပ်းသိမ်းသႂ်ႇၼႂ်းတူဝ်ၸဝ်ႈၵဝ်ႇၼႆႉ ပေႃးပဵၼ်ၼင်ႇၼႆယဝ်ႉၵေႃႈၼႆႉ မိူဝ်ႈပိူၼ်ႈမႃးလၢတ်ႈမႃးႁေႃးထမ်းၸဝ်ႈ ၸီႉၸမ်ႈၼႄတၢင်းၵၢင်ႇမၵ်ႉၽူဝ်ႇၼိပ်ႉပၢၼ်ႇ သမ်ႉဢမ်ႇထွမ်ႇ မိူၼ်မေႃႈတႅၵ်ႇ ဢၼ်ပၢၵ်ႇမၼ်းငူပ်ႉလူင်းၼင်ႇၸႂ်ၼႆႉၼေႃႈ။ မိူၼ်ၼၼ်ဢဝ်ၼႆႉ။ သၢမ်ၼႆႉ မေႃႈတႅၵ်ႇၵၼ်ၼႆႉ မေႃႈတႅၵ်ႇၵေႃႈ မိူဝ်ႈၽူၼ်တူၵ်းမႃးၼၼ်ႉၼႆႉ မိူဝ်ႈတြႃးဢၼ်လီဢၼ်မျၢတ်ႈ သတ်ႉထမ်ႇမသဝၼ သတ်ႉထမ်ႇမ ထမ်းၸဝ်ႈဢၼ်ၸီႉၸမ်ႈမွၵ်ႇလၢတ်ႈၼႄ တၢင်းၵၢင်ႇမၵ်ႉၽူဝ်ႇၼိပ်ႉပၢၼ်ႇ ၸႃႇတွၼ်ႈတူဝ်ၸဝ်ႈၵဝ်ႇ တေႁွတ်ႈထိုင်ၵႂႃႇတီႈဢမ်ႇတၢႆ သၢႆသႅင်ၶႃႇလ ၶၢတ်ႇပုတ်းသုတ်းသဵင်ႈ ၼႆႉ ၸေႇၵေႇမႃႇမတၼၼ်ႉၼႃႇ ထွမ်ႇယူႇၼႆႉၼႃႇ။ ပေႃးထွမ်ႇၼႆႉ ၶဝ်ႈတၢင်းသၢႆႉ ၶဝ်ႈမႃးတၢင်းၶႂႃ၊ ပေႃးထွမ်ႇၶဝ်ႈတၢင်းၶႂႃ မႃးဢွၵ်ႇတၢင်းသၢႆႉၼႆႉ ႁူၸိူဝ်းၼၼ်ႉၼႃႇ ဢမ်ႇၸႂ်ႈႁူထမ်းၼႆႉ ႁူၼိူဝ်ႉႁူၼင်လူင်ၼႆႉ ႁူၸိူင်ႉၼင်ႇၼၼ်ၼႆႉ မိူၼ်ၼင်ႇမေႃႈတႅၵ်ႇၼႃႇ။ မေႃႈတႅၵ်ႇၼႆႉ จุၵ်းၼမ်ႉၽူၼ် ပေႃး ပေႃးဝႃႈ ႁွတ်ႈထိုင်မိူဝ်းႁိူၼ်းယေး ပေႃႈမုၼ်ႁေႃးတြႃးသင်မိူဝ်ႈၼႆႉ ဢမ်ႇႁူႉၼႃႇ။ ဝႃႈႁိုဝ် ပေႃး ၶဝ်ၸႂ်ၶဝ်ၵေႃႈၶဝ်ၼႆႉ ၼၼ်ႉမိူၼ်မေႃႈတႅၵ်ႇၵူႈၼမ်ႉၽူၼ်ၼေႃႈ။ ၼမ်ႉၽူၼ်ၼၼ်ႉ မၼ်းၼၼ်ႉ ၶိုၼ်းပဵၼ်ႁႅင်းၶဝ်ၸဝ်ႈၵဝ်ႇၼႆႉ ၼႃႇ။ တၢင်းၼႆႉ သၢၼ်ၼႆႉ မေႃႈဢမ်ႇလီၼႆႉ မေႃႈလီၼႆႉ မိူဝ်ႈၽူၼ်တူၵ်းမႃးၼႆႉ သမ်ႉဢမ်ႇၸုၵ်းၼမ်ႉၽူၼ်ၼႃႇ ပဵၼ်မေႃႈလီဢႃႈ။ ထၢင်ႇဝႃႈ ၼမ်ႉၼၼ်ႉလီယူႇႁဵတ်း ၼမ်ႉၼၼ်ႉတေၵဵပ်းမႃးၵွၼ်ႇ မၼ်းၼႂ်းမေႃႈၼၼ်ႉၼႃႇ။ ပေႃးၽူၼ်တူၵ်းမႃးၼႆႉ ဢဝ်ပၢၵ်ႇမၼ်းငူပ်ႉလူင်းၼၼ်ႉၵွၼ်ႇၼႃႇ။ ၵဝ်လႆႈပဵၼ်ၵူၼ်းလၵ်းၵူၼ်းလႅမ် ၵူၼ်းႁူႉၵူၼ်းႁၼ် ပိၺ်ႇၺႃႇၵဝ် ယႂ်ႇၼႃႇယဝ်ႉ။ ၽႂ်ၶဝ်ႁေႃးသင်ႁေႃး ၽႂ်ၶႂ်ႈၸႂ်လၵ်းၵမ်ႇၽွင်ႈၼႆၼႃႇ။ လၵ်းလႅမ်ၸၼ်ႉၵႃႈပိၺ်ႇၺႃႇ မၼ်းၵေႃႈၸၼ်ႉသုင်ၼႃႇယဝ်ႉၼႃႇ။ ၵူၺ်းၵႃႈ ပိူၼ်ႈမႃးလႃႈၼႆႉ သတ်ႉထမ်ႇမသဝၼၼႆႉၶႃႈ ပႃႇၼ ထမ်းၸဝ်ႈဢၼ်ၸီႉၸမ်ႈမွၵ်ႇလၢႆႈၼႂ်းတၢင်းၵၢမ်ႇမၵ်ႉၽူဝ်ႇၼိပ်ႉပၢၼ်ႇ တွၼ်ႈတႃႇတူဝ်ၵဝ် တီႈႁွတ်ႈတုၵ်ႉၶ လွတ်ႈဢွၵ်ႇတုၵ်ႉၶၶၢၼ်ၸႂ်ၼႆႉ ဢမ်ႇထွမ်ႇၼႃႇ။ မိူဝ်ႈၼၼ်ႉ မေႃႈလီၼႆႉ ဢဝ်ပၢၵ်ႇမၼ်းငူပ်ႉလူင်းၼၼ်ႉၸႂ်ၼႃႇ။ ၽူၼ်ၶႂ်ႈတူၵ်းၵႂႃႇတူၵ်း ၼမ်ႉမၼ်းၵေႃႈဢမ်ႇယမ်ၼႃႇ။ ယင်းၼႃႇ ႁႂ်ႈမေႃႈတႅၵ်ႇသေ ဢဝ်ပၢၵ်ႇမၼ်းၸုင်ၼမ်ႉၽူၼ်လူးၵွၼ်ႇၼႃႇ။ မေႃႈလီလုၵ်ႈၼၼ်ႉၼႃႇ မၼ်းလီထုပ်ႉပဵၼ်လုၵ်ႈၵႂႃႇၸိူင်ႉၼၼ်ၼႃႇ။ သီႇၼႆႉ မေႃႈလီၼႆႉၼႃႇ သမ်ႉၸုင်ၼမ်ႉၽူၼ်ၼႆႉ မေႃႈလီၼႆႉ မီးၺၢၼ်ႇပိၺ်ႇၺႃႇ လၵ်းလႅမ်ၸၼ်ႉၵႃႈ ပေႃးပိူၼ်ႈဝႃႈ ၵႂၢမ်းလီၵႂၢမ်းယၢပ်ႇ ဢီႈသင်ၵေႃႈ ၶႂ်ႈထွမ်ႇၶႂ်ႈယိၼ်းၼႆႉၼႃႇ။ ၵႂၢမ်းဢၼ်ၸီႉၸမ်ႈၼႆႉ ၵႃႈမႃးၵေႃႈ ၼိပ်ႉပၢၼ်ႇၵတ်းယဵၼ် တွၼ်ႈတႃႇတူဝ်ၸဝ်ႈၵဝ်ႇ တေလႆႈၵတ်းယဵၼ်ၼႆႉ မီးၵႃႈလႂ် မီးမၢၼ်ႈလႂ် မီးမိူင်းလႂ်ၵေႃႈ ၶႂ်ႈၵႂႃႇၸွမ်းထွမ်ႇၸွမ်းယိၼ်းၼႆႉတႄႉၼႆႉ ပေႃးၵႂႃႇထွမ်ႇၵႂႃႇယိၼ်းၼႆႉ ဢဝ်သႂ်ႇၸႂ်သႂ်ႇၶေႃးႁေ ဢမ်ႇလူင်ဢမ်ႇလိုမ်း ယိပ်းမၼ်ႈပၼ်ႇၵႅၼ်ႇဝႆႉၼႂ်းၸႂ်ၸဝ်ႈၵဝ်ႇၼႆႉ ဢၼ်ၼႆႉမိူၼ်ၼင်ႇမေႃႈလီၼေႃႈ။ မေႃႈလီႁေ ၸုင်ၼမ်ႉၽူၼ်ၼႆႉၼႃႇ။ ဢၼ်ႁဝ်းႁႃးတင်းသဵင်ႈတင်းလူင် မႃးၵူတ်ႇၵူတ်ႇထူပ်းၺႃး ထႃႇၼႃႇၽြႃးပဵၼ်ၸဝ်ႈ ထႃႇၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ပဵၼ်သင်ၼႆႉ ၵႂၢမ်းသင်ႇၵႂၢမ်းသွၼ်ၼႃႇ။ ၽြႃးပဵၼ်ၸဝ်ႈ သမ်ႉၸၢင်ႈႁူႉမေႃ ၵႂၢမ်းသင်ႇၵႂၢမ်းသွၼ် ပၼ်ႁဝ်း ႁဝ်းႁူႉႁဝ်းမေႃ မေႃသင်ၼႆႉ မေႃႁူႉၸၵ်းဝႃႈ မေႃသင် မေႃႁူႉဝႃႈ ၼႂ်းၶၼ်ႇထႃႇၵႃႇယ တူဝ်လူင်ႁဝ်းၼႆႉ ပဵၼ်ဢၼတ်ႉတၼႃႇ။ ႁၼ်သင် ႁူႉသင် ႁၼ်သင် ႁၼ်ဝႃႈ ရုပ်ႈထၢတ်ႈၼၢမ်ႇထၢတ်ႈၼၼ်ႉ ပဵၼ်ဢၼတ်ႉတ ဢမ်ႇၸႂ်ႈၶူဝ်းၶွင်ၸဝ်ႈၵဝ်ႇ။ ဢၼ်ၼႆႉႁွင်ႉဝႃႈ ၵႂၢမ်းသွၼ် သႃႇသၼႃႇပုတ်ႉထၸဝ်ႈ သႃႇသၼႃႇၵႂၢမ်းသွၼ် ပုတ်ႉထဝႃႈ ႁူႉမေႃႁူႉႁၼ်ၼႆႉ ဢၼ်ၼၼ်ႉ ဢၼ်ၼႆႉ ၸေႃႇတူဝ်ႇလႄႈ တေႁူပ်ႉထူပ်းၺႃးၵွၼ်ႇၸႂ် သႃႇသၼႃႇပုတ်ႉထၸဝ်ႈၼႃႇ ပဵၼ်ၵူၼ်းမႃး ဢၼမတၵ တၼ်ႇတရႃႇ တေႃႇထိုင်မႃးဝၼ်းမိူဝ်ႈၼႆႉၼႃႇ ဢမ်ႇႁူပ်ႉထူပ်းၺႃးဢိၵ်ႇၵေႃႈ ပေႃးႁဝ်းႁူပ်ႉထူပ်းၺႃးၵၼ် ႁဝ်းဢမ်ႇလႆႈတၢႆၵိူတ်ႇ တၢႆၵိူတ်ႇၼႆႉ ၸိင်ႇၸိင်ႇၼႆႉ ႁဝ်းဢွၵ်ႇပူၼ်ႉမူတ်းယဝ်ႉ တၢင်းတၢႆတၢင်းၵိူတ်ႇ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၵႂၢမ်းသင်ႇၵႂၢမ်းသွၼ် ပုတ်ႉထၸဝ်ႈၼႆႉ မိူၼ်ၼင်ႇၼမ်ႉၽူၼ်လူင်လူင်းမႃး ၼႂ်းၵွင်ၵၢင်ႁၢဝ်ၼၼ်ႉ ဢၼ်ပဵၼ်ပုၵ်ႉၵူဝ်ႇ ဢၼ်မီးယူႇၼႂ်းမိူင်းၵူၼ်းၼႆႉ မိူၼ်ၼင်ႇမေႃႈလူင်သီႇလုၵ်ႈၼႆႉ ၵဝ်ၼႆႉပဵၼ်မေႃႈလုၵ်ႈလႂ်ၼႆႉ ႁဝ်းၵိူတ်ႇပဵၼ်ၵူၼ်းမႃး ႁူႉႁင်းၵဝ်မၼ်းၼေႃႈ။ ထမ်းၸဝ်ႈဢၼ်ႁေႃးၵႂႃႇ ၵမ်ၼႂ်းဝၢၼ်ႈတၢင်းသုတ်းမၼ်း တေလၢတ်ႈၼႄတၢင်းၵႂႃႇၵူၼ်းႁဝ်းၼႆႉၼႃႇ တၢင်းၵႂႃႇၵူၼ်းႁဝ်းၼႆႉ မၼ်းၵႂႃႇတၢင်းသုတ်းလၢႆလၢႆ ၵမ်းၼႆႉ ႁႅမ်ဝႃႈ ဢၼ်တၢင်းသုတ်းမၼ်း ႁဝ်းၵႂႃႇၼင်ႈၵမ်ႇမထၢၼ်း ႁဵတ်းၵမ်ႇမထၢၼ်း ၵမ်ႇမထၢၼ်း ဢၼ်ဝႃႈ ၵႂၢမ်းပွင်ႇႁဝ်းၵေႃႈၸႂ်ႈၼႃႇ ၵႂၢမ်းပႃႇလိၼႃႇ ၵႂၢမ်းထႆးၵေႃႈၸႂ်ႈ ၵႂၢမ်းမၢၼ်ႈၵေႃႈၸႂ်ႈ မၢၼ်ႈၵေႃႈဝႃႈၵမ်ႇမထၢၼ်း ထႆးၵေႃႈဝႃႈၵမ်ႇမထၢၼ်း ထႆးၵေႃႈဝႃႈသမထၵမ်ႇမထၢၼ်း ၵမ်ႇမထၢၼ်းၼႆႉ မၼ်းပွင်ႇသင် ပေႃးထၢမ်ၼႆ ၵေႃႈဢၼ်ၼၼ်ႉလႆႈၶႂ်ႈၸၢင်ႈမၼ်းၵေႃႈမီးၼႆ။ ၵမ်ႈၽွင်ႈဝႃႈ ၼင်ႇႁိုဝ်ၸိုဝ်ႈ ၵူႈၵေႃႉပႅပ်ႈပေႃးမႅပ်ႈပႅပ်ႈမေႃးၼႆ။ ၵမ်ႈၽွင်ႈၼႆႉမႃး ၼင်ႇႁိုဝ်ၼမ်ႉမၢၵ်ႇဢရႁၢၼ်ႇမႃးၼမ်ပႅပ်ႈမေႃးၼႆ။ ၵမ်ႈၽွင်ႈဝႃႈ ၼင်ႇႁိုဝ်ၼမ်ႉမၢၵ်ႇဢၼိၸ်ႉၸႃႉ ဢၼိၸ်ႉၸႃႉမေႃး ၼႆ ၵေႃႈဝႃႈၼႆၼႃႇ။ ၵမ်ႇမထၢၼ်းၼႆႉ မၼ်းပဵၼ်ယူႇၼၼ်ႉၼႃႇ။ ၵမ်ႇမင်ႇ ၵရေႃးတိ တိၼႃႇ ထႃႇၼတ်ႉတိ တိ ၵမ်ႇမထႃႇၼံ ပႃႇလိဝႃႈၼႆ။ ၵမ်ႇမင်ႇ ၵၢၼ်ၼႆႉသၢင်ႈမၵ်ႉၽူၼ် ၵရေႃးတိ ႁဵတ်းယဝ်ႉၼႆႉ ထႃႇၼတ်ႉတိ ပဵၼ်တီႈဢၼ်ႁဵတ်းဢဝ်သၢင်ႈမၵ်ႉၽူၼ် ဢိတိ ၵွပ်ႈပိူဝ်ႈမၼ်းပဵၼ်ႁဵတ်းယဝ်ႉတီႈသၢင်ႈမၵ်ႉၽူၼ်ၸိူင်ႉၼႆ ၵမ်ႇမထႃႇၼံ ၸိုဝ်ႈၵမ်ႇမထၢၼ်း ၵမ်ႇမထၢၼ်းၼၼ်ႉဝႃႈ ပဵၼ်တီႈႁဵတ်းဢဝ်ၵႃႈလႆႈသၢင်ႈမၵ်ႉၽူၼ်ၼႆႉ ဢၼ်ႁဵတ်းဢဝ်လႆႈသၢင်ႈၼၼ်ႉ ပဵၼ်သင် ပဵၼ်သမထၵမ်ႇမထၢၼ်း ဢၼ်ႁဵတ်းဢဝ်လႆႈမၵ်ႉလႆႈၽူၼ်ၼၼ်ႉသင် ဝိပသ်သၼႃႇၵမ်ႇမထၢၼ်း မၵ်ႉၼႆႉသမ်ႉပဵၼ်သင် ၽူၼ်ၼႆႉသမ်ႉပဵၼ်သင် ပေႃးၼႆ မၵ်ႉၼႆႉတတ်းၵႄႈၵိလေႇသႃႇၼႆႉ ၽူၼ်ၼႆႉသမ်ႉၽွင်းဢဝ်တီႈဢၼ်ၵိလေႇသႃႇမီး ၼေႃႈ။ ၵိလေႇသႃႇပဵၼ်ၽႂ်ၼႆႉ ဢတ်ႉတတိတ်ႉထိ ၵဝ်ၵဝ်ၼႃႇ ဝိၸိၵိတ်ႉသႃႇ သမ်ႉယူႇၼႂ်းၵဝ်ၵဝ်ၼႆႉ ၸႃႉၵႂႃႇမီး 10 တူဝ်။ ၵမ်းၼႆႉ ၵမ်ႇမထၢၼ်းသွင်ဢၼ်ၼႆႉ ၶဝ်ဝႃႈ သမထၵမ်ႇမထၢၼ်း ဢၼ်ဝႃႈပဵၼ်တီႈလႆႈသၢင်ႈၼႃႇ။ ဢၼ်လႆႈသၢင်ႈၼၼ်ႉ ၶဝ်ဝႃႈ သမထၵမ်ႇမထၢၼ်းၼႃႇ။ သမထမၼ်းၵေႃႈဝႃႈႁိုဝ်ၼႆ ၼိဝႃႇရၼံ သမေတိ တိ သမထေႃး ၼႆ ပုတ်ႉထၸဝ်ႈဝႃႈ။ ၼိဝႃႇရၼံ ၵႃႇမိသၼ်ႇတ ၼိဝႃႇရၼ ၸ ၵႃႇမိ ၼိဝႃႇရတြႃး ႁူၵ်းတူဝ်။ ၵႃႇမိသၼ်ႇတၼႃႇ ၸႂ်ႁဝ်းလႅၼ်ႈၸွမ်း ၸႂ်ဢုတ်ႉထိတ်ႉၸ လႅၼ်ႈၸပ်းၸွမ်း ဢႃႇရူမ်ႇ ဢႃႇရမၼ ပႅပ်ႇပဵၼ် ၸပ်းႁႆႈ ၸပ်းၼႃး ၸပ်းႁိူၼ်း ၸပ်းယေး ၸပ်းမေး ၸပ်းၽူဝ် ၸပ်းလုၵ်ႈ ၸပ်းလၢၼ် ၸပ်းဢၼ်မီးၼႂ်းလေႃးၵႃႉၼႆႉ တင်းမူတ်းတင်းသဵင်ႈ ႁွင်ႉဝႃႈ ၵႃႇမေႇသၼ်ႇတႃႇ ၼၼ်ႉ ၵႃႇမေႇသၼ်ႇတႃႇ မီးဝႃႈၼၼ် မီးဝႃႈၼၼ် ႁႄႉၵင်ႈ ႁႄႉၵင်ႈလႄႈ ႁႄႉၵင်ႈ ယႃႇပေႁႂ်ႈႁဝ်းၵႂႃႇလႆႈၼႂ်းၵွင်ၵၢင်ႇၵၢင်ႁၢဝ်ၼႃႇ။ ဝိၼ်ၵႂႃႇၼႂ်းၵွင်ၵၢင်ႇၵၢင်ႁၢဝ် ယႃႇႁႂ်ႈၵႂႃႇလႆႈၼၼ်ႉ ႁႄႉၵင်ႈ ဢၼ်ၼႆႉဝႃႈၼၼ်ၼႃႇ။ သမ်ႇမေႇတိၼႃႇ သမ်ႉႁဵတ်းဢဝ်မၼ်းလပ်းယဵၼ်ယူႇယဝ်ႉ။ ဢိတိ ၵွပ်ႈပိူဝ်ႈမႃး မႃးႁဵတ်းဢဝ်ၼိဝႃႇရၼ ဢၼ်ႁႄႉၵင်ႈ ႁႃလႆႈသၢၼ်ၼႆႉ လေႃးၵီႇသၢၼ်ၼႆႉ ဝိၺ်ႇၺၢၼ်ႇၼႆႉ ၵွင်ၵၢင်ႇၵၢင်ႁၢဝ် ၸိူင်ႉဢႃႇလႃႇလႃႇ ဢုတၵယသေႉၵဝ်ၸဝ်ႈ ပၢၼ်ၽြႃးပဵၼ်ၸဝ်ႈ တီႈပေႃႇပဵၼ်ၽြႃးမႃးၼၼ်ႉ ဢၼ်ႁႄႉၵင်ႈဝႆႉသၢၼ်ၸိူင်ႉၼၼ်ၼၼ်ႉၼႆႉ ၸဵပ်းႁႂ်ႈၼိဝႃႇရၼ ဢၼ်ႁႄႉၵင်ႈဝႆႉ ၼပ်ႉဝွတ်ႈယဵၼ်ႁၢႆ ႁွင်ႉဝႃႈ သမထ။ သမထၼႆႉ ႁဵတ်းႁိုဝ် တင်ႈတႄႇဝႃႈ ပထဝီႇၵသႅင်ႇ ဢဝ်လိၼ်မႃးႁဵတ်းထႅင်ႈ ႁႂ်ႈမီးၸူင်ႇမူၼ်း မီးဝၢင်းၽုၵ်ႇပၼ်ႇမူၼ်းၼင်ႈလႄႈ ပထဝီႇ ပထဝီႇၼၼ်ႉ တေၸပ်းပႅတ်ႈတီႈၼႆႈတီႈၼိုင်ႈၼႃႇ။ ပေႃးဝႃႈတေၸပ်းၵႂႃႇၼႆ ၸႂ်လႅၼ်ႈၵႂႃႇ ၸပ်းႁႆႈ ၸပ်းၼႃး ၸပ်းသူၼ် ၸပ်းႁိူၼ်း ၸပ်းယေး ၸပ်းၼီႈ ၸပ်းၽူဝ် ၸင်ႇဢဝ်ၼႃႇ။ ဢၼ်ၼၼ်ႉ ၼိဝႃႇရၼ လပ်းမွတ်ႇၼႃႇ။ ပေႃးၼိဝႃႇရၼ လပ်းမွတ်ႇလႆႈၸင်ႇ ၵမ်းၼႆႉ ၼင်ႈဢႅဝ် ၶဝ်ႈဢဝ် ဢွၵ်ႇဢဝ် တေဢႃႇၼႃႇပႃႇၼ ၶဝ်ႈၼေႃႈ ဢွၵ်ႇၼေႃႈၼႆႉ ႁၼ်ႁူလူမ်းၶဝ်ႈ လူမ်းဢွၵ်ႇ ၶဝ်ႈဢွၵ်ႇၶဝ်ႈ ဢၼ်ၼၼ်ႉ မိူဝ်ႈယၢမ်းၽွင်းဢၼ်ႁၼ်ႁူလူမ်းၶဝ်ႈ လူမ်းဢွၵ်ႇ ၼၼ်ႉၼႃႇ ၼိဝႃႇရၼ ၸႂ်ၸပ်းႁႆႈ ၸပ်းႁိူၼ်း ၸပ်းယေး ၸပ်းမေး ၸပ်းၽူဝ် ၸပ်းလုၵ်ႈ ၸပ်းလၢၼ် ၸပ်းပၸ်ႉၸီး ၶူဝ်းၶွင်ဢုတ်ႉၸႃႇ ဢၼ်မီးၼႂ်းလေႃးၵႃႉတင်းမူတ်းၼႆႉ ဢဝ်လပ်းယဵၼ်ၵႂႃႇ ၼၼ်ႉဝႃႈ သမထ ၼေႃႈ။ ၵမ်းၼႆႉ ဝိပသ်သၼႃႇၼႆႉ ဝိပသ်သၼႃႇ တႃႇႁႂ်ႈမၵ်ႉၽူဝ်ႇၼိပ်ႉပၢၼ်ႇၼႆႉၼႃႇ တႃႇတေလႆႈမၵ်ႉလႆႈၽူဝ်ႇၼႆႉ ပဵၼ်ဝိပသ်သၼႃႇ။ သမထ တႃႇလႆႈသၢၼ် သၢၼ်ၼၼ်ႉလႄႈ ပဵၼ်သၢၼ်ၼႆႉ သၢၼ်ၼႆႉ သၢၼ်ၼႆႉ ပေႃးတၢႆယဝ်ႉ ၵႂႃႇပဵၼ်ရူႇပ ရူႇပၼႃႇ။ ရူႇပၼႃႇ မီး 10 ၽူဝ်ႇ မီး 11 ၽူဝ်ႇ မီးဢရူႇပ မီးသီႇၽူဝ်ႇ မီးႁူမ်ႈၵၼ် မီး 15 ၽူဝ်ႇ မီး လႆႈၵႂႃႇတၢႆပဵၼ်ၵၼ်ၼႆႉ ဢႃႇယုၶဝ်လႆႈယူႇၵႃႈႁိုဝ်ၼႆႉ တင်ႈတႄႇဢဝ်ၵမ်ႇၽႃႇလူင်ႁဝ်းၼႆႉ ၵမ်ႇၽႃႇလူင် ၼိုင်ႈၵမ်ႇၽႃႇၼၼ်ႉ သၢမ်ပုၼ်ႈၼိုင်ႈပုၼ်ႈ တေႃႇၵႂႃႇႁွတ်ႈထိုင်ၼႆႉ 84,000 ၵမ်ႇၽႃႇ ဢႃႇယုၶဝ်ၼၼ်ႉၼႃႇ တေႃႇထိုင်ဢၸၼ်ႉၼိုင်ႈ ဢၸၼ်ႉၼိုင်ႈ ဢၸၼ်ႉ တူၵ်းၶိုၼ်ႈ တူၵ်းၶိုၼ်ႈၵႂႃႇၼၼ်ႉ ၽြႃးပဵၼ်ၸဝ်ႈ ပေႃးမႃးပဵၼ်မုၼ်ပဵၼ်သႅၼ်ၵေႃႈၺႃး ပေႃးၶဝ်တၢႆယဝ်ႉ ၶဝ်လီၶိုၼ်ႈမႃးပဵၼ် ပဵၼ်မူမႃမႃႉမႅဝ်းဝူဝ်းၵႂၢႆးၵူၺ်းၼႃႇ ပေႃးၶဝ်တၢႆၶႃႈၶဝ်ယဝ်ႉ ၶိုၼ်းပၼ်ႇမႃးပဵၼ်မႃ ပဵၼ်မူ လႅၼ်ႈၵပ်းယူႇတီႈၼႆႈၵေႃႈၼႃႇ။ ၵမ်းၼႆႉ ဝိပသ်သၼႃႇၼႃႇ ဝိပသ်သၼႃႇ တွင်ႈၸၢင်ႈၼႃႇ ဝိသေႇသေႇၼႃႇ တိပသ်သတိ တိ ဝိပသ်သၼႃႇၼႆႉ ဝိသေႇသေႇၼ ဢၼ်ၼၼ်ႉ ဢဝ်ဢႃႇရူမ်ႇ ဢႃႇရမၼ ဢၼ်တႃၽီ တႃၶၢင် တႃၵူၼ်း တႃၼိူဝ်ႉ တႃၼင် ႁဝ်းယဵၼ်လႅၵ်ႈလွမ်တူၺ်း ဢမ်ႇႁၼ်။ ၵမ်းၼိုင်ႈ ဢဝ်မၢၼ်ႇလူင် ၸိူင်ႉၼင်ႇ မေႃၶဝ်ထွင်ႇတူၺ်းၼႂ်းႁူင်းယႃၼႆႉၼႃႇ ထွင်ႇတူၺ်းယေႃးၵႃႇ မႄႈမႅင်းယေႃးၵႃႇၶဝ် မီးၼႂ်းႁူင်းယႃၼၼ်ႉၼႃႇ ထွင်ႇတူၺ်း ထွင်ႇတူၺ်းယဵဝ်ႈပိူၼ်ႈၼႆၸိုင် ထွင်ႇတူၺ်းလိူတ်ႈပိူၼ်ႈၼႆၸိုင် ထွင်ႇတူၺ်းယၢင်ႇ ထွင်ႇတူၺ်းထမ်းၸဝ်ႈ ဢၼ်ၼႆႉၶဝ်ႁၼ်ၼႃႇ။ သမ်ႉဢဝ်မၢၼ်ႇလူင်ဢမေႇရိၵႃႇၼႃႇ ပဵၼ်ဢမေႇရိၵႃႇၼႃႇ ဢမေႇရိၵႃႇၼႆႉ ထွင်ႇၵႂႃႇ တႃႇႁိုဝ်ၼႆႉ 10,000 ဝႃးၼႃႇ 10,000 ဝႃး သႅၼ်ဝႃး ထွင်ႇၵႂႃႇႁၼ်လႆႈယူႇၼႆႉ။ တႃႇတေထွင်ႇတူၺ်းႁၼ်ၼႆႉ ဢၼ်ၼႆႉထွင်ႇႁၼ်ထိုင် ဢၼ်ၼႆႉႁွင်ႉဝႃႈ တႃၼိူဝ်ႉ တႃၼင် တႃၽီ တႃၵူၼ်း တူၺ်းၵၼ် ဢမ်ႇႁၼ်ၼႆႉ ဢမ်ႇႁၼ်ယဝ်ႉၼႆႉ ဝိပသ်သၼႃႇ ဢဝ်ဝိပသ်သၼႃႇၺၢၼ်ႇပိင်ႇၺႃႇၼႆႉ ယဵၼ်လႅၵ်ႈတူၺ်းၸင်ႇႁၼ်ၼႆႉ ႁွင်ႉဝႃႈဝိပသ်သၼႃႇ။ ဢဝ်တႃၽီ တႃၶၢင် တႃၵူၼ်း တူၺ်းယၢင်ႇႁႂ်ႈႁၼ်ထိုင် ၼႆႉႁွင်ႉဝႃႈဝိပသ်သၼႃႇၼေႃႈ။ ၸႂ်ႈဝိပသ်သၼႃႇ သမ်ႇမႃႇတိတ်ႉထိ ဝိပသ်သၼႃႇ။ ဝိပသ်သၼႃႇၼႆႉ ပဵၼ်သဵၼ်ႈတၢင်းၵႂႃႇလႄႈ သဵၼ်ႈတၢင်းၵႂႃႇၸူးၼိပ်ႉပၢၼ်ႇ ၵႂႃႇၸၢတ်ႈလႆႈမၵ်ႉလႆႈၽူဝ်ႇ။ ပေႃးဝႃႈႁဵတ်းဝိပသ်သၼႃႇ ၽႃႇဝၼႃႇၼႆႉ မၵ်ႉၽူဝ်ႇၼႆႉ ဢမ်ႇလႆႈၼေႃႈ။ လႆႈဝႃႈလႆႈ ၵႃႈတီႈလႆႈဢမ်ႇမီးၼႆႉ ႁဝ်းမႃးၵိူတ်ႇထူပ်း ထူပ်းၼႃႈသႃႇၼႃႇ ၽြႃးပဵၼ်ၸဝ်ႈဝႃႈ ၼင်ႈယူႇႁိမ်းပုတ်ႉထၸဝ်ႈႁဝ်းၵေႃႈလႆႈ ပဵၼ်ပေႃႈၸဝ်ႈၽြႃးၼႃႇ ပဵၼ်ပေႃႈၸဝ်ႈပုတ်ႉ ပဵၼ်ပေႃႈၸဝ်ႈၽြႃး ပေႃႈပုတ်ႉထၸဝ်ႈၽြႃးၼႆႉ ပဵၼ်ပေႃႈၸဝ်ႈမၼ်းၼႆႉ ပေႃႈၸဝ်ႈမၼ်းၼႆႉ ပဵၼ်ပေႃႈၸဝ်ႈၼၢင်းၼႆႉ ၸဝ်ႈယႃႇဢုလႃႇ ၼၢင်းယသေႃးထရႃႇ ၸိုဝ်ႈမၼ်းဝႃႈ သုထၵုၼႃႇ။ သုထၵုၼႃႇၼႆႉ ပဵၼ်ပေႃႈၸဝ်ႈၽြႃး ၸဝ်ႈၽြႃးပဵၼ်လုၵ်ႈၶူၺ်မၼ်းၼႆႉၼႃႇ။ မၼ်းၵေႃႈ တေႃႇဢမ်ႇလႆႈမၵ်ႉၽူဝ်ႇၼိပ်ႉပၢၼ်ႇ တၢႆယဝ်ႉၵႂႃႇ မိူဝ်ႈမီးဢဝီႇၸိ တေႃႇထိုင်ယၢမ်းလဵဝ်ၼႆႉ ပေႃးဝႃႈႁဵတ်းဝိပသ်သၼႃႇၼႆႉ ၶႂ်ႈႁဵတ်းႁိုဝ်ႁဵတ်းၼႃႇ ၵွၼ်ႇလႄႈ ဢမ်ႇယွၼ်းဢပႃႇယသီႇၽူႇမိလႆႈၼႆႉ ၵမ်းၼႆႉ ၸေႇဝတၢတ်ႈၼႃႇ ၸေႇဝတၢတ်ႈၼၼ်ႉ ပဵၼ်ပီႈၸၢႆးၼၢင်းယသေႃးၼႃႇ ပုတ်ႉထၸဝ်ႈပဵၼ်ၼွင်ႉၶူၺ်မၼ်းၼႆႉ ၸေႇဝတၢတ်ႈၼႆႉၵေႃႈ သမ်ႉၵႂႃႇတၢႆၵႂႃႇ မိူဝ်ႈမီးဢဝီႇၸိၵူႈ ဢဝ်သပိတ်ႉႁွႆႈ ပေႃးမႆႈလူင်သၢင်ႇၵၢၼ်းၼႆႉၼႃႇ လူင်သၢင်ႇၵၢၼ်းၼႆႉ ၸိူဝ်းမိူဝ်ႈမီးၼႂ်းမိူင်းဢဝီႇၸိၼႃႇ လၢႆၵူႈၼႆႉ ၵမ်ႈၽွင်ႈဝႃႈ ႁဝ်းလူင်သၢင်ႇၵၢၼ်းၼႃႇ ႁဝ်းသၢင်ႇႁဝ်းတေတူၵ်းၵႂႃႇလၢႆ ၸေႇဝတၢတ်ႈ ဢဝ်သၢင်ႇၵၢၼ်း ဝႆႉတူဝ်မၼ်းဢေႇလီ လူင်းၵႂႃႇမိူင်းဢဝီႇၸိၵူႈၼေႃႈ။ ဢဝီႇၸိငရၢႆးမၼ်း ပဵၼ်ၸဝ်ႈသၢင်ႇၸဝ်ႈတၢင်းၼႃးၶၢဝ်ၵူၼ်းပိူၼ်ႈၼေႃႈ။ ၼိပ်ႉပၢၼ်ႇၵေႃႈ သမ်ႉပဵၼ်ၼၼ်ၼင်ႇၵဝ်ႇ။ ၼိပ်ႉပၢၼ်ႇၼႆႉၵေႃႈ ဢမ်ႇဝႃႈၸဝ်ႈသၢင်ႇၸဝ်ႈတၢင်းၼႃးၶၢဝ်ၵူၼ်းပိူၼ်ႈလူးဢေႃႈၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈမီး ၼၢင်းဝႃႉထေႇဝီႇၼႆႉၼႆႉ တမ်ႈတၢၼ်ႇၼၼ်ႉ ဢထၵၸဵတ်းၵေႃႈ ၵူၺ်း ပဵၼ်ရႁၢၼ်းတႃႇ ပဵၼ်မေႃႁေႃးတြႃး ၵတ်ႉၵႅၼ်ႇၼႃႇ ၽြႃးပဵၼ်ၸဝ်ႈ ဢဝ်ႁူႉဢဝ်မၼ်းယူႇၼႆႉ ၼၢင်းဝႃႉထေႇဝီႇ မၼ်းဢမ်ႇလိူၵ်ႈလဵၵ်ႉယႂ်ႇ ၶဝ်ႁဵတ်းလႆႈ ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်းၼႃႇ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ မၼ်းပဵၼ်လႆႈ။ ၵမ်းၼႆႉ ႁဝ်းမႃး ႁဝ်းၵႂႃႇၼင်ႈၵမ်ႇမထၢၼ်း သမ်ႉဢၼ်လႂ် ၵႂႃႇပဵၼ်ၵူၼ်းၵူႈၵေႃႉၵေႃႉ ႁဝ်းၵႂႃႇၸိူဝ်းၵေႃႉၵမ်ႇမထၢၼ်းၼႆႉ ၶဝ်ၵေႃႈသမ်ႉဝႃႈၼေႃႈ။ ႁဝ်းၵႂႃႇၼွၼ်းဢဝ်ၵမ်ႇမထၢၼ်းၼႆႉ ၶဝ်ၵေႃႈဝႃႈၼႃႇ။ ႁဝ်းၵႂႃႇပႆၵႂႃႇပႆမႃး ဢဝ်ၵမ်ႇမထၢၼ်းၼႆႉၵေႃႈ မႃးၵႂႃႇၼင်ႈၵမ်ႇမထၢၼ်းၵူၺ်းၵူၺ်း၊ ၵေႃႉလႂ်ၵေႃႉလႂ်ၵေႃႈ ၵႂႃႇၼင်ႈၵမ်ႇမထၢၼ်း။ ႁဵတ်းသင်လႄႈ ၵႂႃႇၼင်ႈၵမ်ႇမထၢၼ်း။ ပုတ်ႉထႁဝ်းၸဝ်ႈၵေႃႈ ၼင်ႈၸိူင်ႉၼႆ ပဵၼ်ပုတ်ႉထၸဝ်ႈမႃးၼႃႇ။ ၸဝ်ႈသႃႇရိပုတ်ႉတရႃႇၵေႃႈ ၼင်ႈႁေပုတ်ႉ ပဵၼ်ရႁၢၼ်းတႃႇ သႃႇရိပုတ်ႉတရႃႇမႃး တင်ႈတႄႇဢဝ် ဢရႁၼ်ႇတႃႇၶဝ်ၸဝ်ႈ 80 ၼႃႇ၊ 80 ပၢႆ ပဵၼ်ၶဝ်ဝႃႈ ဢၵ်ႉၵသႃႇဝၵ်ႈ မႁႃႇသႃႇဝၵ်ႈ။ ဢၵ်ႉၵသႃႇဝၵ်ႈၼႆႉ မီးသီႇၸဝ်ႈၼႃႇ၊ သႃႇရိပုတ်ႉတရႃႇ မႁႃႇမွၵ်ႉၵလၢၼ်ႇ ၵူၼ်းၸၢႆး ၼၢင်းဢီးႁႅမ်ႉ ၶီႇမႃႇ ဢုပလဝၼ်ႇ ၶဝ်သီႇၸဝ်ႈၼႆႉ ဢုပလဝၼ်ႇၼႆႉလႄႈ တင်းၸဝ်ႈမွၵ်ႉၵလၢၼ်ႇ တၢင်တူဝ်ဢၼုၽၢၼ်ႇပုတ်ႉထၸဝ်ႈၼႆႉ ပုတ်ႉထၸဝ်ႈယူႇ ဢၼုၽၢၼ်ႇၽြႃးႁဵတ်းႁိုဝ်ယူႇ ၶဝ်တႅၼ်းတူဝ်ပုတ်ႉထၸဝ်ႈႁဵတ်းလႆႈၵဵင်ႇၵဵင်ႇ။ ၵမ်းၼႆႉ ၸဝ်ႈသႃႇရိပုတ်ႉတရႃႇ ၼၢင်းၶီႇမႃႇၼႆႉ ပဵၼ်မေးၼၢင်းၸဝ်ႈၶမ်းလူင် မိူင်းရႃႇၸၵႃႇရီႇၼႃႇ ၼႆႉမႃးပဵၼ်ရႁၢၼ်းတႃႇယဝ်ႉ တႅၼ်းတူဝ်ပုတ်ႉထၸဝ်ႈႁေႃးတြႃးလႆႈၼႆႉ ဢၼ်ၼၼ်ႉ ဢၼ်ပုတ်ႉထၸဝ်ႈႁေႃးလၢတ်ႈဢွၵ်ႇ တင်းသဵင်ႈတင်းလူင် တႅၼ်းတူဝ်လၢတ်ႈလႆႈ ႁေႃးလႆႈမူတ်းမူတ်း။ ၼႆႉ ၵူၼ်းၼႆႉ လိူၵ်ႈယိင်းလိူၵ်ႈၸၢႆးၼေႃႈ။ ၵူၼ်းယိင်းၼႆႉၵေႃႈ မႂ်းမိူဝ်ႈၵူၼ်းၼႆႉ ၵႃႈပဵၼ်ၵူၼ်းတင်းသဵင်ႈတင်းလူင် ဢထၢင်ႇလိၵ်ႈမႄႈယိင်းၼႆႉၼႃႇ၊ ဢထၢင်ႇလိၵ်ႈမႄႈယိင်းၼႆႉ ၸိူဝ်းၼၼ်ႉပဵၼ်ၵူၼ်းၽိတ်းၼႃႇ။ ယိင်းၵေႃႈယဝ်ႉ ၸၢႆးၵေႃႈယဝ်ႉ ၸဝ်ႈသႃႇရိပုတ်ႉတရႃႇၼႆႉ ႁေႃးတြႃးတႅၼ်းတူဝ်ပုတ်ႉထၸဝ်ႈလႄႈ ၼၢင်းၶီႇမႃႇၵေႃႈ သမ်ႉတႅၼ်း ႁေႃးတြႃးတႅၼ်းတူဝ်ပုတ်ႉထၸဝ်ႈလႆႈလူးၼေႃႈ။ မီးယိင်းမီးၸၢႆးၼႃႇ။ ၸဝ်ႈမွၵ်ႉၵလၢၼ်ႇၵေႃႈ လိၼ်ၼိူဝ်ၵွင်းၵၢင်ႇၵၢင်ႁၢဝ် ၵႂႃႇၼႂ်းၼမ်ႉၼႂ်းလိၼ် တႅၼ်းတူဝ်ပုတ်ႉထၸဝ်ႈလႄႈ ၼၢင်းဢုပလဝၼ်ႇ သမ်ႉလိၼ်ၼိူဝ်ၵွင်းၵၢင်ႇၵၢင်ႁၢဝ် လမ်လိၼ်လမ်ၼမ်ႉ ၵႂႃႇတႅၼ်းတူဝ်ပုတ်ႉထၸဝ်ႈလႆႈ။ ၸင်ႇဝႃႈ ယိင်းၼႆႉ ၸၢႆးတြႃးၼႆႉ ၶဝ်လီ ၶဝ်ႁဵတ်းလႆႈၵေႃႈ မၼ်းလႆႈၼႆႉ၊ ၶဝ်ဢမ်ႇႁဵတ်းလႆႈၼႆၵေႃႈ မၼ်းၵေႃႈဢမ်ႇလႆႈၼႃႇ။ မီးတီႈၽႂ်တီႈမၼ်းၵူၺ်းၼႆႉ။ ႁဝ်းႁူႉဝႃႈ ၵမ်ႇၼၼ်ႉၵမ်ႇမထၢၼ်းၵေႃႈၼႆႉၼႃႇ ပုတ်ႉထၸဝ်ႈၵေႃႈ ၼင်ႈဢဝ်လႆႈလႆႈၼႃႇ။ ၵႃႈပဵၼ်ရႁၢၼ်းတႃႇၸဝ်ႈ တင်းသဵင်ႈတင်းလူင် ဢၵ်ႉၵသႃႇဝၵ်ႈ မႁႃႇသႃႇဝၵ်ႈၶဝ်လႄႈ ပၵတိသႃႇဝၵ်ႈတင်းလၢႆၵေႃႈ ၼင်ႈဢဝ်ၵမ်ႈၼမ်ၼမ်။ ပေႃးမႃးလၢတ်ႈ မႁႃႇသႃႇဝၵ်ႈၼႆႉ မီး 80 ၼႃႇ၊ မႁႃႇသႃႇဝၵ်ႈ 80 ၼႆႉ ဢၼ်ပႆၵႂႃႇပႆမႃးႁေလႆႈ လႆႈတြႃးပဵၼ်ရႁၢၼ်းတႃႇၼႆႉ မီးၽႂ်ပေႃးထၢင်ႇ မီးၸဝ်ႈမႁႃႇၸီႇဝ သွင် ၸဝ်ႈၸၵ်ႉၶုပႃႇလ သၢမ် ၸဝ်ႈလီႇဝတ မီးသၢမ်ၸဝ်ႈၵူၺ်း ပႆယၢင်ႈဢဝ် ယၢင်ႈၵႂႃႇယၢင်ႈမႃး ယၢင်ႈၵႂႃႇယၢင်ႈမႃး ဢၼ်ႁႂ်ႈယၢင်ႈၼႆႉ ပဵၼ်ၸႂ် ဢၼ်ယၢင်ႈႁႂ်ႈပဵၼ်ရုပ်ႈဢေႃႈ ရုပ်ႈၼၢမ်ႇသွင်ပႃး ပဵၼ်ဢတႃႉ ယၢင်ႈဢဝ်ၵႂႃႇၼႆႉ ပေႃးယၢင်ႈၸမ်ႉၼႆၵေႃႈၼႆႉ လူႉၵႂႃႇၵေႃႈၼႆႉ ယၢင်ႈၸမ်ႉၵိူတ်ႇၶိုၼ်ႈမႃး ပေႃးယၢင်ႈလူႉၵႂႃႇ ၵိူတ်ႇၶိုၼ်ႈမႃး ဢေႃႈ ၵိူတ်ႇလူႉ ၵိူတ်ႇလူႉ ပေႃးၸမ်ႉဢဝ် ႁူႉလူႉ ႁူႉလူႉၼႆႉ ပဵၼ်ဢၼတ်ႉတ မၢင်ၶပ်ႉလႆႈ ႁူႉၵေႃႈဢမ်ႇလႆႈ ဢၼ်ပဵၼ်တီႈဝႃႈ ဢမ်ႇလႆႈ ႁႂ်ႈလူႉၼႆၵေႃႈ ဢမ်ႇလႆႈၼႆႉ ဢၼ်လူႉႁေ လူႉႁေ ႁူႉၸွမ်း ႁူႉၸွမ်း ႁႂ်ႈပဵၼ်ဢၼတ်ႉတ။ ဢဝ်သႂ်ႇ သႂ်ႇ သႂ်ႇၵေႃႈ ပႆၵႂႃႇပႆမႃးၼႆႉ တီႈၶဝ်ၸဝ်ႈၼၼ်ႉ ၶၼ်ပေႃးဢွၵ်ႇၼမ်ႉဢွၵ်ႇလိတ်ႈဢွၵ်ႇၼေႃႈၼႃႇ။ ၸဝ်ႈလီႇဝတၼႆႉ တီႈမၼ်းၸဝ်ႈပႆၵႂႃႇပႆမႃး မိူၼ်ပိူၼ်ႈယႃႉဝူဝ်းပဵၼ်လိူတ်ႈၸိူင်ႉၼႆ ႁွတ်ႈထိုင်ၸၼ်ႉၵႃႈၼၼ်ႉ တေပဵၼ်ရႁၢၼ်းတႃႇလႆႈ ၼေႃႈ။ ႁဵတ်းၸိူင်ႉပဵၼ်ရႁၢၼ်းတႃႇလႆႈ ႁၼ်ထိုင်ၸဝ်ႈၵႂႃႇၸဵပ်းၼႃႇ ၸဵပ်းၸဵပ်းၼႆႉ ၵမ်းၼႆႉ ၶိုၼ်းမႃးၸဵပ်းၸဵပ်းၼႆႉ ဢမ်ႇၸႂ်ႈၶွင်ၵဝ် ႁၼ်ထိုင်ၵၼ် ႁဵတ်းၸိူင်ႉၼႆ ပဵၼ်ရႁၢၼ်းတႃႇလႆႈ။ ပႆဢဝ်ၼႆႉ မီးသၢမ်ၸဝ်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ပႆဢဝ်ၵမ်ႇမထၢၼ်းၼႆႉ မၼ်းၵေႃႈလႃႇၼေႃႈ။ ဢၼ်ၼွၼ်းဢဝ်ၵမ်ႇမထၢၼ်းၼႆႉ မီးၽႂ် မီးသွင်ၸဝ်ႈၼႃႇ။ ရႁၢၼ်းၸဝ်ႈပႃးၼႆႉ ၼႆႉ သီႇၶူပ်း၊ ရႁၢၼ်းၸဝ်ႈပႃးၼႆႉၼႃႇ လႆႈၸၢၼ်ႇ ပဵၼ်လေႃးၵီႇၸၢၼ်ႇ မိၼ်ၼႄၵွင်းၵၢင်ႇၵၢင်ႁၢဝ် ထိုင်ၸဵတ်းႁူၵ်းၵွၵ်ႇၼႃႇ။ မိၼ်ၵႂႃႇမိၼ်မႃး ၼႄၵွင်းၵၢင်ႇၵၢင်ႇ ၵမ်းၼႆႉ ၶိုၼ်ႈမႃး သမ်ႉလူႉပႅတ်ႈ သမ်ႉၶိုၼ်ႈ ၵျၢင်ႉၵမ် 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 ၼႆႉ သမ်ႉလႆႈၶိုၼ်ႈမႃး သမ်ႉမေႃၵႂႃႇ ၼႄၵွင်းၵၢင်ႇၵၢင်ႁၢဝ် ထိုင်ႁူၵ်းၵွၵ်ႇ။ ပေႃးထိုင်ႁူၵ်းၵွၵ်ႇမႃးၼႆႉ ၸႂ်မၼ်း မၼ်းမီးဢတ်ႉတယူႇၼႃႇ။ ၵဝ်ဝႃႈမီး ပေႃးၵဝ်ၵေႃႈမီးၸႂ်ၼၼ်ႉလဵဝ်ၼႃႇ ၸႂ်မီးၵႂႃႇမႃး ဢဝ်မိတ်ႈထိုဝ်ၶေႃးမၼ်း ပေႃးဢဝ်မိတ်ႈထိုဝ်ၶေႃးမၼ်း ၵိၼ်လူမ်ႉလူမ်ႉလူမ်ႉ လူမ်ႉဝၢင်းၵႂႃႇ ၼႆႉၵေႃႈ ႁူၶၢဝ်းတၢင်းမၼ်းၼႆႉ မီးဝႆႉဝႃႈ သၢမ်ၶၼ ၼိုင်ႈၶၼ မီး 11 မိုဝ်း 11 မိုဝ်း ၼိုင်ႈလဵပ်ႈမိုဝ်းၼႆႉ မီးၵႃႈ 1 ၼႃႇထီႇ ၼႃႇထီႇ မီး 30 ၼႃႇထီႇ ထိုင်ပေႃးၵၼ် ၸဵပ်းႁေယဝ်ႉၼႆႉ လဵပ်ႈလႆႈဢေႃႈ လႆႈၶေႃးၸဝ်ႈ ၸဵပ်း ၸဵပ်း ၽၢၼ်ႇထိုင် ၸဵပ်း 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 ဢမ်ႇၸႂ်ႈၶူဝ်းၶွင်ၵဝ် ပဵၼ်ဢတႃႉ မၢင်ၶပ်ႉလႆႈၼႆႉ ၵမ်းၼိုင်ႈ ပဵၼ်ရႁၢၼ်းတႃႇ ပေႃးပဵၼ်ရႁၢၼ်းတႃႇ ဢဝ်ၼိပ်ႉပၢၼ်ႇၵႂႃႇၼႆႉ မီးၸဝ်ႈၼၼ်ႉပႃးၼိုင်ႈ ၸဝ်ႈပႃးၼိုင်ႈၼႆႉ သွင်ၸဝ်ႈၼႆႉ ရႁၢၼ်းၸဝ်ႈၼႆႉ ၵၢၼ်ၼင်ႈၵမ်ႇမထၢၼ်းၼႆႉ ၶိုၼ်ႈၶႄႇမႃးၵႂႃႇပႃႇၼႆႉ ၶႄႇမႃးၵႂႃႇပႃႇၵေႃႈယဝ်ႉ ၶႄႇၵိၼ်ၵေႃႈယဝ်ႉ ဢူဝ်ႈ ၵဝ်ၵေႃႈဢမ်ႇၸႂ်ႈ မၼ်းၶႂ်ႈႁဵတ်းမႃးႁဵတ်းလႃႈ ၶိုၼ်းၼႆႉ မၼ်းၵေႃႈဢမ်ႇၵိၼ်ဢမ်ႇၸွၵ်း ဝၢင်းပၼ်ၶႄႇ ၵႂႃႇၶႄႇၵႂႃႇၶူပ်းၵိၼ် ပေႃးၵႂႃႇၶူပ်းၵိၼ် ၶူပ်းၵိၼ် မၢၵ်ႇၵၢဝ်ႇမၼ်း ပူၼ်ႉၸႃႇၵိၼ်မႃး ပဵၼ်သေႃးတႃႇပၼ်ႇ ၸဵပ်းၸဵပ်း ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ် ပဵၼ်သေႃးတႃႇပၼ်ႇၼႃႇ။ ပေႃးဝႃႈ ၽႂ်ပဵၼ်ၵၢင်ၵႂႃႇၵၢဝ်ႈမၼ်းမႃး ဢမ်ႇပဵၼ်လႆႈ ၸၵ်ႉၵတႃႇၵႃႇ၊ ပေႃးထိုင်ၵႅဝ်ႈႁူဝ်ၶဝ်ႇမၼ်းမႃး ဢမ်ႇပဵၼ်လႆႈၼႃႇၵႃႇ၊ ပေႃးၽႅဝ်ၵၢင်ၶႃလူင်မႃး ပဵၼ်ရႁၢၼ်းတႃႇ၊ ပေႃးၶႃမၼ်းၶၢႆႇၶႃၼႆႉ သဵင်ႈဢဝ် ဢဝ်ၼိပ်ႉပၢၼ်ႇ။ ဢၼ်ဝႃႈၼႆႉဢဝ် ဢၼ်ဝႃႈၼႆႉဢဝ် ပဵၼ်ရႁၢၼ်းတႃႇ မီးသွင်ၸဝ်ႈၼေႃႈ၊ မီးသွင်ၸဝ်ႈၼႃႇ။ ဢၼ်ၼင်ႇသေဢဝ်ၼႆႉ မီးၼမ်ၼႃႇ ဢၢၼ်ႇၼပ်ႉသမ်ႇလႆႈ ႁွင်ႉဝႃႈ ဢသဵင်ႇၵေႇ။ ဢသဵင်ႇၵေႇမၼ်းၼႃႇ မီးၵႃႈ 24 ဢသဵင်ႇၵေႇၼႆႉ လၢၼ်ႉပွင်းမၼ်း ၵူၵ်ႉၵေႇ 100,000 ၵူၵ်ႉၵေႇ လၢၼ်ႉပွင်း 100,000။ ၶဝ်ၸဝ်ႈၸင်ႇၼင်ႈဢဝ်မူတ်းမူတ်းၼႆႉ ဢဝ်ပွင်ႇဝႃႈ ၵၢၼ်ၼင်ႈၵမ်ႇမထၢၼ်း ႁဵတ်းၵၢၼ်ၼင်ႈၵမ်ႇမထၢၼ်းၼႆႉ ၵွပ်ႈပိူဝ်ႈဢၼ်ၼင်ႈဢဝ်ၼၼ်ႉလႄႈ ၼမ်ၼႃႇလႄႈ ၸင်ႇဝႃႈ ၵၢၼ်ၼင်ႈၵမ်ႇမထၢၼ်းယဝ်ႉၼႆႉ ဢၼ်ၼွၼ်းဢဝ်ၼၼ်ႉၵေႇၼႃႇ ဢၼ်ပႆဢဝ်ၼၼ်ႉၵေႃႈၵေႇၼႃႇ။ ၵမ်းၼႆႉ ဢမ်ႇၼင်ႈ ၼင်ႈၵေႃႈဢမ်ႇၸႂ်ႈ ၸုၵ်းၵေႃႈဢမ်ႇၸႂ်ႈ ၼွၼ်းၼႆႉဢမ်ႇၸႂ်ႈ သမ်ႉပဵၼ်ရႁၢၼ်းတႃႇပဵၼ်ၽႂ်ၼႆ ၸဝ်ႈဢႃႇၼုၼ်ႇ ဢႃႇၼၼ်ႇတႃႇၼႆႉ ၸဝ်ႈဢႃႇၼၼ်ႇတႃႇၼႆႉ ၼွၼ်းၵေႃႈဢမ်ႇၸႂ်ႈ ၼင်ႈၵေႃႈဢမ်ႇၸႂ်ႈ ၸုၵ်းၵေႃႈဢမ်ႇၸႂ်ႈ ၼင်ႈလွတ်ႈ ၼင်ႈပႆၸုၵ်းၼွၼ်းလွတ်ႈသေ ၸုၵ်းပဵၼ်ရႁၢၼ်းတႃႇ ၼႆႉၸဝ်ႈၽႃႉလီၵူၺ်းၼေႃႈ။ ၼင်ႈပႆၸုၵ်းၼွၼ်းဢမ်ႇၸႂ်ႈ ႁၼ်ထိုင်ဢၼတ်ႉတယဝ်ႉ ၸင်ႇပဵၼ်ဢရႁၼ်ႇတႃႇ။ ၵွပ်ႈပိူဝ်ႈၼႆ ၵၢၼ်ၼင်ႈၵမ်ႇမထၢၼ်းႁႂ်ႈႁူႉၼေႃႈ။ ၵမ်ႇမထၢၼ်းၼႆႉ ၵမ်ႇမထၢၼ်းဢၼ်လႆႈသၢင်ႈၼႆႉၼႃႇ ႁွင်ႉဝႃႈ သမထ သမထဝႃႈ သမထိ သမထိၼႆႉ မၼ်းဢဝ်သင်ၼၼ်ႉၼႃႇ မၼ်းႁဵတ်းဢဝ်သတိၼႃႇ ၶဝ်ႈယဝ်ႉဢွၵ်ႇယဝ်ႉၼႆႉ ဢၼ်ဝႃႈၼင်ႇၼႆၼႆႉ ပဵၼ်သတိၼႃႇ ၶဝ်ႈဢဝ်ဢွၵ်ႇၼႆႉ မၼ်းသတိ တွင်းဝႃႈ ၶဝ်ႈဢွၵ်ႇ ၶဝ်ႈဢွၵ်ႇဝႆႉ ဢၼ်ၶဝ်ႈဢၼ်ဢွၵ်ႇၼၼ်ႉ မၼ်းပဵၼ်သင်ၵေႃႈ မၼ်းႁူႉ ပဵၼ်လူမ်းၵေႃႈ မၼ်းႁူႉၼႃႇ လူမ်းဢၼ်ၶဝ်ႈဢၼ်ဢွၵ်ႇၵေႃႈ မၼ်းပဵၼ်ဢၼတ်ႉတၵေႃႈ မၼ်းႁူႉ မၼ်းႁူႉၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈဢွၵ်ႇယဝ်ႉ တွင်းတွင်း ၶဝ်ႈဢွၵ်ႇ ၶဝ်ႈဢွၵ်ႇၼႆႉ ဢၼ်ၼၼ်ႉႁွင်ႉသတိၼႃႇ။ ၵမ်းၼႆႉ ၸႂ်ၵႂႃႇတင်ႈမၼ်းၼႆႉ တီႈၶဝ်ႈဢွၵ်ႇ ၶဝ်ႈဢွၵ်ႇၵေႃႈလႆႈ ၸႂ်ဢမ်ႇၸပ်းၽႆးၸပ်းၼႃး ၸပ်းၽူၼ်ၸပ်းႁူၺ်းၸပ်းယေးၼႆႉ ဢမ်ႇၸပ်းဢွၵ်ႇ ၵႂႃႇၸပ်းယူႇတီႈၶဝ်ႈဢွၵ်ႇ ၶဝ်ႈဢွၵ်ႇ ဢၼ်ၼၼ်ႉႁွင်ႉဝႃႈ သမႃႇထိၼႆႉ။ သွင်ဢၼ်ၼႆႉ မႃးႁူမ်ႈႁွပ်ႈၸွမ်းၵၼ် ႁွင်ႉဝႃႈ သမထၽႃႇဝၼႃႇ။ ၶဝ်ႈဢဝ်ဢွၵ်ႇယဝ်ႉ ၶဝ်ႈၼေႃ ဢွၵ်ႇၼေႃၼႆႉ ၽႃႇဝၼႃႇၼႃႇ။ တင်ႈမၼ်းယူႇတီႈ ၶဝ်ႈဢွၵ်ႇ ၶဝ်ႈဢွၵ်ႇ ယုပ်ႉၽွင်ႈ ယုပ်ႉၽွင်ႈယူႇၼႆႉ ၼၼ်ႉႁွင်ႉဝႃႈ သမႃႇထိ။ သမႃႇထိလႄႈ တင်းသတိ မႃးႁူမ်ႈႁွပ်ႈၸွမ်းၵၼ် သမထၽႃႇဝၼႃႇၼႃႇ။ သမထၽႃႇဝၼႃႇၼႆႉ ဢဝ်ၵႂႃႇၵႃႈလႂ်ၼႆႉ ဢဝ်ၵႂႃႇမိူင်းပဵၼ်မိူင်းသၢင် ရူႇပလႄႈ ဢရူႇပ။ ရူႇပၼႆႉ သမ်ႉမီးၵႃႈႁိုဝ် မီး 11 ပုင်ႇမီးၼႃႇ။ 11 ပုင်ႇမီးၼႃႇ ဢၼ်မီးၶၼ်ႇထႃႇလူင် ႁႃႈပိူင်ႁႃႈပႃး ၸိူင်ႉၶဝ်ၼၼ်ႉ မီးလၢႆပုင်ႇမီး မီး 11 ၼႃႇ။ ဢၼ်မီးတူဝ်ၵူၺ်း ဢၼ်မီးၸႂ်ၼႆႉၼႃႇ ၼင်ႈယူႇၸုၵ်းၼႃႇ ၵႂႃႇယိပ်းၵမ်တူၺ်း မိူၼ်ၵူၼ်းၼွၼ်းလပ်းၼၼ်ႉၼႆႉ ၼင်ႈယူႇၸုၵ်း လူမ်းမၼ်းတူင်ႉယူႇ တူင်ႉယူႇတီႈၵူႈမၼ်းၵေႃႈမီး ဢၼ်ၶဝ်ႈဢၼ်ဢွၵ်ႇတီႈၵူႈလင်မၼ်းၵေႃႈမီး ၼင်ႈယူႇ ပေႃးဝႃႈယိပ်းတူၺ်းလႄႈ မၼ်းၸွပ်ႇတွၵ်ႇ တွၵ်ႇၵၼ်ၼႃႇ ၸႂ်ၵေႃႈမီး ၼႆႉမၼ်းၵေႃႈယူႇသဝ်းၵႃႈႁိုဝ် ၵမ်ႇၽႃႇ ပေႃးမၼ်း 500 တွင်ႈဢသၺ်ႇၺထၢတ်ႈ မိူင်းသၢင်ရူႇပၼႆႉ မီး 15 ပုင်ႇမီး တႃႇလီႇၵူဝ်ႇၵႂႃႇပဵၼ်ၶဝ်ၼၼ်ႉၼႃႇ ၵူၼ်းဢၼ်ၶႂ်ႈၵႂႃႇပဵၼ်သၢင်ၼၼ်ႉၼႆႉ ၶဝ်ႈဢွၵ်ႇ ၶဝ်ႈဢွၵ်ႇ ပေႃးမႃးလႄႈ ၽြႃးပုတ်ႉထၸဝ်ႈဝႃႈ ၵမ်ႇမထၢၼ်းၼႆႉ ပုတ်ႉထၸဝ်ႈဝႃႈ ၵမ်ႇမထၢၼ်းၵူၼ်းငိူဝ်ႈၼႃႇ ၵူၼ်းငိူဝ်ႈၼႆႉသင် ၵူၼ်းငိူဝ်ႈ ၵူၼ်းၶႂ်ႈပဵၼ်ၽီပဵၼ်သၢင် ၵူၼ်းၶႂ်ႈၵႂႃႇၼိပ်ႉပၢၼ်ႇၼႃႇ ၵူၼ်းၶႂ်ႈၵႂႃႇၼိပ်ႉပၢၼ်ႇ ႁဵတ်းၵမ်ႇမထၢၼ်း ၵူၼ်းလပ်း ၵူၼ်းလပ်းမႃးပဵၼ်လႄႈ ၵမ်ႇမထၢၼ်းဢၼတ်ႉတ ဢၼ်ဝႃႈၶဝ်ႈဢွၵ်ႇ ၶဝ်ႈဢွၵ်ႇမႃးပဵၼ်ၽႂ် ပဵၼ်ဢတ်ႉတ ပဵၼ်ၵဝ်ၼႃႇ ၵဝ်ဢၼ်ဝႃႈ ၵေႃႈဝႃႈသင်ၼႃႇ ဢတ်ႉတၼေႃႈၼႃႇ ဢတ်ႉတၼႃႇ ပုတ်ႉထၸဝ်ႈဝႃႈ ပုထုဇၼေ ကိလေသေ ပဝတ်ႉတတိ ဧတေၼ တိ ပုထုဇၼေႃး ဢုမတၵေႃး။ ပုထုဇၼေ ပုထုဇၼ် ပုထုဇၼ် ဢၼ်ဝႃႈၼၼ်ႉ ကိလေသေ ဢဝ်ဢတ်ႉတၼႃႇ ၵဝ်ၼၼ်ႉၼႃႇသေလႄႈ ႁဵတ်းသၢင်ႈႁၢင်ႈပွင်ၵၢၼ် တႃႇၼၵၢၼ် သီႇလၵၢၼ် သမထၽႃႇဝၼႃႇၼႃႇ ဧတေၼ တီႈၵွပ်ႈပိူဝ်ႈမၼ်းဢဝ်ၼႃႈ ဢၼတ်ႉတၼၼ်ႉၼႃႇ မၼ်းယူႇႁဵတ်းၵၢၼ် သၢင်ႈႁၢင်ႈပွင်ၵၢၼ် တႃႇၼ သီႇလ သမထ ၽႃႇဝၼႃႇ ၸိူင်ႉၼၼ်ၼႆႉ ပုထုဇၼေႃး ၸိုင်ဝႃႈ ပုထုၸိၼ်ႇ ပုထုၸၼ်ႇ ပုထုၸၼ်ႇ ဢၼ်ဢတ်ႉတ တိတ်ႉထိ ၼႃႇၼႃႇ ႁဵတ်းၼင်ႇၼႆ ၽွင်းမိူင်း ဝိၸိၸ်ႉၸႃႇၼၼ်ႉၵေႃႈ ၼႃႇၼႃႇ ၼႃႇၼႃႇ ႁဵတ်းၼင်ႇၼႆ ၽွင်းမိူင်း ဢၼ်ၼႃႇၼႃႇၼၼ်ႉ ပုထုၸၼ်ႇမႃး ပုထုၸၼေႃး ဢုမတၵေႃး ယွင်ႈၸဵင်ႇၸဵင်ႇ ယွင်ႈၸဵင်ႇၸဵင်ႇ ၼႆႉ ႁိုဝ် ၶမ်ႈပႃႈလၢၼ်ႉ ၼၢင်းၵေႃႈ တႃႇတႃႇယိၼ်း ၽူဝ်ၵဝ်တၢႆ လုၵ်ႈၵဝ်တၢႆ မေးၵဝ်တၢႆ ယၢႆးၵဝ်တၢႆ ၵဝ်ၵေႃႈဢဝ်ယွင်ႈၵႂႃႇၼၼ်ႉၼႃႇ ႁၼ်ၼၼ်ႉၼႃႇ ၵဝ်ၵေႃႈၼႃႇ ဢဝ်ယွင်ႈၼႃႇ တႄႉပေႃးၵဝ်ၵေႃႈမီးၼႃႇ ၵေႃႈၸႃႉတေသမ်ႉယွင်ႈ ပဵၼ်ဢရိယႃႇၼႆႉ ငၢႆႈငၢႆႈ ႁူႉဢၼ် ပေႃးဝႃႈတွင်းဢၼ်ထမ်ႇမၼၼ်ႉ မၼ်းယၢပ်ႇသင်ဢိတ်းၼႃႇ ဝိပသ်သၼႃႇ ဢၼ်ဝႃႈမၼ်းၵႂႃႇယၢၼ်ၼႃႇ ဝိပသ်သၼႃႇ မၼ်းယၢၼ်ယၢၼ် ဝိပသ်သၼႃႇၼႆႉဝႃႈ ၵမ်ႇမထၢၼ်းလႄႈ ၵမ်ႇမထၢၼ်းလႅင် ၵမ်ႇမထၢၼ်းလႄႈ ၵမ်ႇမထၢၼ်းလႅင်ၼႃႇ ဢီႈသင်ၵိူတ်ႇမႃးၵေႃႈယဝ်ႉ ဢမ်ႇၸႂ်ႈၶူဝ်းၶွင်ၵဝ် ဢမ်ႇႁူႉပိုင်ႈၽွင်ႈၵၼ်မၼ်းလႆႈ ၼွၵ်ႈတူဝ်ၼႂ်းတူဝ်ႁဝ်းၵေႃႈယဝ်ႉ ဢီႈသင်ၵေႃႈယဝ်ႉၼႃႇ ပိူၼ်ႈလႃႇႁဝ်းၵေႃႈယဝ်ႉ ပိူၼ်ႈဢၢမ်းႁဝ်းၵေႃႈယဝ်ႉ ပိူၼ်ႈၶႂ်ႈႁဵတ်းလီႁဵတ်းဢီႈသင်သင် ၼွၵ်ႈတူဝ်ႁဝ်းၼၼ်ႉ ၼႂ်းတူဝ်ႁဝ်းၼႆႉ ၸဵပ်းၸႅၼ်းတူင်ႉတူၺ်း ၼႂ်းတႃၼၵ်းမဝ်သၼ်ႇဝႃႈၼႆႉ ၵိူတ်ႇၶိုၼ်ႈမႃးယဝ်ႉ ဢေႃႈ ဢၼ်ၼၼ်ႉ တၢင်းၸႂ်ၶွင်ၵဝ် ဢၼ်ၼၼ်ႉ တၢင်းၸႂ်ၶွင်ၵဝ် ဢၼ်ၼႆႉ ပုတ်ႉထၸဝ်ႈ ၵမ်ႇမထၢၼ်းလၵ်းလႅမ်ၼႃႇ ဢၼ်ၼၼ်ႉ ၸႂ်ၶွင်ၵဝ်ၼႆႉ ပေႃးဝႃႈ ဢမ်ႇၸႂ်ႈၶွင်ၵဝ် ဢမ်ႇၸႂ်ႈၶွင်ၵဝ် မၼ်းၶႂ်ႈလူႉလႅဝ်ၵေႃႈ လူႉလႅဝ်ဢႃႈၼႃႇ။ တႃႇတေဝႃႈ ၶီၸွမ်း ႁႆႈၸွမ်း ႁွင်ႉၸွမ်းဢၼ်လီ ဢၼ်လီမၼ်းပဵၼ်ႁိုဝ်ဝႆႉ ၵေႃႈၼႆၸိုင် မိူဝ်ႈဢၼႃႇထပိင်ႇၼႆႉ ဢၼႃႇထပိင်ႇၼႆႉ ဢၼႃႇထပိင်ႇၼႆႉ ငိုၼ်းၶမ်းမၼ်းၼမ်တႃႇႁိုဝ်ၼႆႉ လူႇတၢၼ်းၵျွင်းလူင် ဢေႇတဝၼ်ႇၼၼ်ႉၼႃႇ ဢၼ်မၼ်းၵႂႃႇသိုဝ်ႉသူၼ်လူင်မၼ်းၼႆႉ လၢႆလၢႆလၢႆ တေသိုဝ်ႉလၢႆလၢၼ်ႉၵေႃႈ ႁူႉယဝ်ႉၼႃႇ။ ဢၼ်တီႈႁဵတ်းၵျွင်း ဢဝ်မိုဝ်းသိုဝ်ႉလူင်းၵႂႃႇ ၸႅတ်ႈၸႅတ်ႈၵႃႈသိုဝ်ႉ ၸႅတ်ႈၵႃႈၶဝ်ႈမႃးသိုဝ်ႉလူင်းၵႂႃႇၼၼ်ႉၼႃႇ။